ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉသေ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 1 လိူၼ်ထူၼ်ႈ 7 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ တေမီးယူႇသွင်တွၼ်ႈၶႃႈ။ ဢေႃႈၶႃႈ ၼႂ်းသွင်တွၼ်ႈၼၼ်ႉ တႃႇႁူဝ်ၼိုင်ႈတႄႉၵေႃႈ ပဵၼ်ၶၢဝ်ႇငၢဝ်းတီႈဝႃႈ ၶႂ်ႈလၢၵ်ႇလၢႆးဝႆႉၼႆၶႃႈၼႃႇ။ ဢၼ်ႁဵပ်းၼႆၶႃႈ ဝႃႈၼႆၼႃႇ ႁဵပ်းၼႆႉ သမ်ႉဝႃႈပဵၼ်ႁဵပ်းမိုဝ်းၽီၼႆၶႃႈၼႆႉ ၵူႈၵေႃႉ။ ဢေႃႈၶႃႈ ႁဝ်းၶႃႈတေႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼႃႇ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆႉ ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈယႃႈမဝ်းၵမ် ဢလူဝ်ႇ ႁႂ်ႈၶၢဝ်ႇငၢဝ်းလွင်ႈယႃႈမဝ်းၵမ်ၼႆႉၵေႃႈ ပႄႇၸႂ်ၶႃႈၼေႃႈ။ လၢဝ်းတီႉၺွပ်းလႆႈယႃႈမဝ်းၵမ် တီႈသၢမ်ၸဵင်ႇၶမ်း တင်းၼမ်တင်းလၢႆၼႆၶႃႈၼေႃႈ။ ၸဝ်ႈၼႃႈတီႈလၢဝ်းၶႃႈ တီႉၺွပ်းလႆႈယႃႈမႃႉ ဢိၵ်ႇၵူၼ်းတေႃႉသူင်ႇယႃႈမဝ်းၵမ် ဢၼ်လုၵ်ႉတီႈတႃႈၶီႈလဵၵ်း တေႃႉတၢင်ႇၵႂႃႇတီႈတၢင်းမိူင်းလၢဝ်းၼၼ်ႉ တင်းၼမ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 6 ပီ 2023 ယၢမ်းၵၢင်ၶိုၼ်းလိုၵ်း မွၵ်ႈ 11 မူင်းၼၼ်ႉၶႃႈၼႃႇ ၸဝ်ႈၼႃႈတီႈလၢဝ်း လႆႈဢွၵ်ႇႁိူဝ်းလဵပ်ႈယၢမ်း ၸွမ်းမႄႈၼမ်ႉၶွင် ႁိမ်းႁွမ်း သၢမ်ၸဵင်ႇၶမ်းသေၵေႃႈ ထူပ်းႁၼ်ႁိူဝ်းဢၼ်မီးလွင်ႈထၢင်ႇထိူမ်လမ်းၼိုင်ႈၶႃႈၼေႃႈ လုၵ်ႉတီႈလႅၼ်လိၼ်တႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၵႂႃႇၵိုတ်းဝႆႉယူႇ ၼႂ်းပိုၼ်ႉတီႈဝၢၼ်ႈမုင်ႉၶမ်း မိူင်းလၢဝ်းလႄႈ ၸင်ႇလႆႈလမ်းၸွမ်းၶဝ်ႈၵူတ်ႇထတ်း။ ၵူၺ်းၵႃႈဝႃႈ ၵူၼ်းၸိူဝ်းဢၼ်တိုၵ်ႉတေႃႉၶူဝ်းၶိုၼ်ႈၾင်ႇၼၼ်ႉ ႁၼ်ၸဝ်ႈၼႃႈတီႈၼႆၵေႃႈ လႆႈဢွၼ်ၵၼ်ပၢႆႈၵႂႃႇၵေႃႉႁူႉၵေႃႉတၢင်းၼႆၶႃႈ။ ဝၢႆးသေၸဝ်ႈၼႃႈတီႈၶဝ်ထိုင်တီႈၼႂ်းပိုၼ်ႉတီႈၼၼ်ႉၵေႃႈ ၵူတ်ႇထတ်းထူပ်းႁၼ်ထူင်ၸၢၼ်ႈၶႃႈၼေႃႈ 14 ထူင် ဢၼ်သႂ်ႇယႃႈမႃႉ ၼႂ်းမၼ်းတင်းမူတ်းၼႆႉ မီးယူႇမွၵ်ႈ 2,800,000 မဵတ်ႉၶႃႈၼေႃႈ။ ဢိၵ်ႇတင်း တီႉၺွပ်းလႆႈၵူၼ်းမိူင်းလၢဝ်း ဢၼ်မီးလွင်ႈထၢင်ႇထိူမ်ဝႃႈ ၵဵဝ်ႇၶွင်ႈၸွမ်းယႃႈမဝ်းၵမ်သွင်ၵေႃႉလႄႈ သိမ်းလႆႈပႃးတူဝ်ငိုၼ်းထႆး 129,000 ဝၢတ်ႇ ၾူၼ်းသီႇလုၵ်ႈလႄႈတင်း ပပ်ႉယေးငိုၼ်းၼိုင်ႈပပ်ႉ ဝႃႈၸိူင်ႉၼႆဢေႃႈ။ ၼွၵ်ႈလိူဝ်သေၼႆႉယဝ်ႉ ၵူၺ်းဢမ်ႇၵႃးၶႃႈၼႃႇ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပီ 2023 ပူၼ်ႉမႃးၼၼ်ႉၵေႃႈ ယူႇတီႈၸဝ်ႈၼႃႈတီႈလၢဝ်းၶႃႈၼေႃႈ လႆႈႁႄႉၵိုတ်း ၵူတ်ႇထတ်းလူတ်ႉၵႃး ဢၼ်မီးလွင်ႈထၢင်ႇထိူမ်သွင်လမ်း တီႈၼိူဝ်သဵၼ်ႈတၢင်းၵႂႃႇမႃး ၼႂ်းၵႄႈၵၢင်ဝၢၼ်ႈယၢင်ၶမ်းလႄႈ ဝၢၼ်ႈၾူၼ်ၸၼ် ဝဵင်းႁူင်သႃသေ ထူပ်းႁၼ်ထူင်ၸၢၼ်ႈ 57 ထူင် ဢၼ်သႂ်ႇယႃႈမႃႉဝႆႉ ၼႂ်းမၼ်းတင်းမူတ်း မီးယူႇ 12 လၢၼ်ႉမဵတ်ႉသေယဝ်ႉ ၵူၺ်းဢမ်ႇၵႃးၶႃႈ သိမ်းလႆႈပႃးလူတ်ႉၶိူင်ႈ ဢၼ်ဢွၼ်ၼမ်းတၢင်းၼိုင်ႈလမ်း ႁူမ်ႈပႃးတီႉၺွပ်းလႆႈ ၵူၼ်းၵဵဝ်ႇၶွင်ႈယႃႈမဝ်းၵမ်တင်းမူတ်းႁူၵ်းၵေႃႉ ဢိၵ်ႇပႃးၵွင်ႈပွတ်းၼိုင်ႈလဝ်း ႁူမ်ႈမၢၵ်ႇၵွင်ႈ 15 ႁူၺ်ႇ ဝႃႈၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈယႃႈမဝ်းၵမ်လႄႈ ၵူၼ်းတေႃႉတၢင်ႇယႃႈမဝ်းၵမ်ၼႆႉ ယူႇတီႈၸဝ်ႈၼႃႈတီႈလၢဝ်းၶဝ် တေၸႅတ်ႈထၢမ်သေလႄႈ သွၵ်ႈႁႃၵူၼ်းၵဵဝ်ႇၶွင်ႈၸွမ်းၵႂႃႇထႅင်ႈ ဝႃႈၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈယႃႈမဝ်းၵမ်ၼႆၶႃႈၼေႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၼႆၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈတေဢွၼ်ၵၼ်မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉတႄႉၵေႃႈ ပီႈၼွင်ႉၸွင်ႇယၢမ်ႈႁၼ်ၶႃႈၼႄႇ ႁဵပ်း ပဵၼ်ႁဵပ်းဝႃႈၼႆၼႃႇ ၵူၼ်းၵႂႃႇႁႃႁဵပ်းၶဝ်ဢႃႈ ပေႃးၵူၼ်းၵႂႃႇႁႃႁဵပ်းၶဝ် ၵႂႃႇႁၼ်မႅၼ်ႈႁဵပ်းၸိူင်ႉၼႆ ၼႂ်းဢူၵ်းၼႂ်းၸႂ်တေပဵၼ်ႁိုဝ်ၼႄႇ ၸွင်ႇတေလႅၼ်ႈပၢႆႈႁႃႉ ဢမ်ႇၼၼ်ၵေႃႈ ၸွင်ႇတေၵႂႃႇဢဝ်ႁဵပ်းဢၼ်ၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႁွင်ႉဝႃႈ ႁဵပ်းမိုဝ်းၽီၼႆဝႃႈၼႆၼႃႇ ပေႃးယဝ်ႉၵေႃႈ မီးဢၢႆတူႇဢၢႆၼဝ်ႈၼႆဝႃႈ ပီႈၼွင်ႉႁဝ်း။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 6 ပီ 2023 ၵေႃႈ မိူဝ်ႈဝႃးၼႆႉၵူၺ်းၼႆၶႃႈ ၼၢင်းသၢႆသုၼီႇ ယူႇဝႆႉတီႈႁိူၼ်းမၢႆ 631 မူႇထီႉ 3 ဢိူင်ႇဝဵင်းၶႃႈၼေႃႈ ၸႄႈဝဵင်းမိူင်းၾၢင် ၸႄႈတွၼ်ႈၵဵင်းမႂ်ႇၶႃႈ လႆႈဢွၵ်ႇမႃးလၢတ်ႈဝႃႈ မိူဝ်ႈၵၢင်ၼႂ်ၸဝ်ႉၸဝ်ႉ ၶွင်ဝၼ်းထီႉ 30 ၼၼ်ႉၶႃႈၼႃႇၼေႃႈ ၶဝ်ႈၵႂႃႇပိူဝ်ႈတႃႇတေၵႂႃႇတူၺ်းမွၵ်ႇတူၺ်းၽၵ်းၸိူင်ႉၼႆၵႂႃႇ မၼ်းတေမီးသူၼ်မွၵ်ႇသူၼ်ၽၵ်းၶဝ်ႁဵတ်းၸိူင်ႉၼႆဢႃႈ။ ပေႃးဝႃႈပႆၶဝ်ႈၵႂႃႇတီႈၼႂ်းသူၼ်ယဝ်ႉၼႆၵေႃႈ လႆႈသဵဝ်ႈဢၢႆမဵၼ် ဢၼ်ဝႃႈမဵၼ်တႄႉမဵၼ်ဝႃႈ မဵၼ်တူႇမဵၼ်ၼဝ်ႈဢႃႈၼႃႇ မိူၼ်ၸိူင်ႉဝႃႈဢၢႆတူဝ်သတ်းတၢႆၸိူင်ႉၼႆဢႃႈ။ ၵမ်းၼႆႉ ဢၼ်ပဵၼ်ၼၢင်းၼႆႉၵေႃႈ ၸွမ်းႁႃၼၼ်ႉၶႃႈၼႃႇၼေႃႈ။ ဢေႈ မၼ်းပဵၼ်ဢီႈသင်ၼႆ ဢီႈသင်မႃးတၢႆဝႆႉၼႂ်းသူၼ်ႁဝ်းႁႃႉၼႆဝႃႈ ႁဵတ်းၸိူင်ႉၼႆဢႃႈ။ ႁႃၵႂႃႇႁႃမႃးၼႆၵေႃႈ သမ်ႉၵႂႃႇႁၼ်မႅၼ်ႈသီၶၢဝ်ၶၢဝ် မိူၼ်ၸိူင်ႉႁၢင်မိုဝ်းႁဵတ်းၼႆဢႃႈ။ ဢၢႆၵေႃႈမဵၼ် မိူၼ်ၸိူင်ႉဝႃႈၼႃႇ ဢၢႆၵေႃႈဝႃႈ ဢၢႆမဵၼ်တူႇမဵၼ်ၼဝ်ႈၼႆ လုၵ်ႉတီႈဢၼ်ၼႆႉမႃးၼႆၶႃႈၼေႃႈ။ ၵမ်းၼႆႉ မၼ်းၼၢင်းၵေႃႈတူၵ်းၸႂ်ၶႃႈၼႃႇ တူၵ်းၸႂ်ၵေႃႈ ၵႂႃႇၶႆႈၼႄပိူၼ်ႈဢႃႈၼေႃႈ။ ႁူႉၸိူင်ႉၼႆ ၵူၼ်းဝၢၼ်ႈၼႆႉ ပေႃးၶဝ်ႁၼ်သင်ၼႆ ၶဝ်တေၵႂႃႇဢုပ်ႇၵႂႃႇၶႆႈ ၵႂႃႇထၢမ်ၵၼ်ၼႃႇၼေႃႈ။ ပဵၼ်ဢီႈသင်ၵေႃႈ ဢမ်ႇႁူႉဝႃႈ တူၺ်းလူးသင်သင်ၼႆ။ ၵမ်းၼႆႉ ၵူၼ်းဝၢၼ်ႈၶဝ်ၵေႃႈဝႃႈ ဢၼ်ၼႆႉၼႆႉ မၼ်းပဵၼ်ဢၼ်ၼၼ်ႉၼႆႉ ႁဵပ်းမိုဝ်းၽီ ဢၼ်ဝႃႈၼၼ်ႉၼႃႇ ၼႆၶႃႈဝႃႈ။ ၵမ်းၼႆႉ ၽူဝ်ၵူၼ်းဝၢၼ်ႈၶဝ်ႁူႉယဝ်ႉ ဢမ်ႇၸႂ်ႈဢႃႈ။ လူဝ်ႇဝႆႉ ၵူၼ်းဝၢၼ်ႈၶဝ်ၼႆႉ ဢွၼ်ၵၼ်မႃးတီႈႁိူၼ်းၶွင်ၼၢင်းၼႆႉ ႁေၵေႃႈ ဢွၼ်ၵၼ်မႃးယွၼ်းသူး သူးတွင်းၼႆဝႃႈၼႆၼႃႇ ႁႂ်ႈတိူဝ်ႉထီႇ ႁႂ်ႈတိူဝ်ႉထီႇတိူဝ်ႉႁူၺ် ႁဵတ်းၸိူင်ႉၼႆ။ မၢင်ၵေႃႉၵေႃႈ တေၵႂႃႇသႂ်ႇထီႇမၢႆႁိူၼ်း ဢၼ်ပဵၼ် 631 ၼႆဝႃႈၼႃႇ။ မၢင်ၵေႃႉၵေႃႈ တေၵႂႃႇသႂ်ႇတီႈႁဵပ်းဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆ ဢွၼ်ၵၼ်ၸၢမ်းၵၢမ်ႇၵၼ် ႁင်းၽႂ်ႁင်းမၼ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႇဢွၵ်ႇၼႆၼႃႇ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉၼႆၶႃႈၼႃႇ။ ပီႈၼွင်ႉၶႃႈလူး ဢၼ်ႁပ်ႉထွမ်ႇယဝ်ႉ သမ်ႉႁၼ်ထိုင်ၸိူင်ႉႁိုဝ် ၼႂ်းဢူၵ်းၼႂ်းၸႂ်ပဵၼ်ႁိုဝ် ၸွင်ႇယၢမ်ႈႁၼ်ၼႃႈႁဵပ်းၸိူင်ႉၼႆဢႃႈ။ ၽႂ်လႄႈယၢမ်ႈႁၼ်ၽွင်ႈဢေႈ။ ၶႃႈတႄႉ ဢမ်ႇယၢမ်ႈႁၼ်သေပွၵ်ႈ ပွၵ်ႈၼႆႉပဵၼ်ပွၵ်ႈဢွၼ်တၢင်းသုတ်းၶႃႈၼႆႉၼႃႇ။ မိူဝ်ႈတၢင်းၵေႃႈ ဢမ်ႇယၢမ်ႈႁၼ်သေပွၵ်ႈၼႆၶႃႈၼေႃႈ။ ၶဝ်ႁွင်ႉဝႃႈ ႁဵပ်းမိုဝ်းၽီၼႆဝႃႈၼႃႇ ႁဵပ်းမိုဝ်းၽီၼႆၶႃႈ။ ဢေႃႈၶႃႈ မၢင်ၵေႃႉၵေႃႈ ၼၼ်ႉဢေႃႈၶႃႈ ယုမ်ႇယမ်ဝႃႈ မၼ်းပဵၼ်လွင်ႈလၢၵ်ႇလၢႆး မႃးပၼ်ၸူၵ်ႈပၼ်လၢပ်ႈ ႁဵတ်းၸိူင်ႉၼႆၵေႃႈ ဢွၼ်ၵၼ်ၵႂႃႇသိုဝ်ႉထီႇသိုဝ်ႉႁူၺ်ၵၼ်။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 1 ၶႃႈၼေႃႈ ပဵၼ်ဝၼ်းတီႈဢၼ်ထီႇမိူင်းထႆးဢွၵ်ႇၶႃႈၼႃႇ။ မိူဝ်ႈၼႆႉ ၽႂ်တေပဵၼ်သထေးၼေႃႈ ၼေႃႈ ၽႂ်တေပဵၼ်ၵူၼ်းသထေး ၽႂ်တေပဵၼ်ၵူၼ်းၵၢမ်ႇလီၼႆ မိူဝ်ႈၼႆႉ ၽႂ်တေပဵၼ်ၵူၼ်းၵၢမ်ႇလီၵေႃႈ လၢတ်ႈမႃးပၼ်ဢိတ်းၶႃႈလူးၼႃႇ။ တေပဵၼ်ၽႂ်ၼႆ တေပဵၼ်ၽႂ်ၼႆ ၼႆၼေႃႈ။ သၢႆမွၵ်ႇၶွမ်ႇတႄႉ ၶႃႈလၢတ်ႈသိုဝ်ႈသိုဝ်ႈၼႃႇ ၶႃႈဢမ်ႇသႂ်ႇထီႇၶႃႈ ၶႃႈဢမ်ႇသႂ်ႇ ဝူင်ႈၼႆႉ ၶႃႈဢမ်ႇသႂ်ႇ ဝူင်ႈတီႈပူၼ်ႉမႃးၵေႃႈ ၶႃႈဢမ်ႇသႂ်ႇ ၶႃႈဢမ်ႇသုၵ်ႉသႂ်ႇၵူၺ်း။ မၼ်းႁိုင်ႁိုင်ၼၢၼ်းၼၢၼ်းၼႆ တေသိုဝ်ႉၼိုင်ႈပွၵ်ႈ မိူၼ်ၸိူင်ႉဝႃႈ 1 ပီၼႆႉ ပရမၢၼ်းၼပ်ႉတူၺ်းၼႆႉ ၶႃႈတေသိုဝ်ႉမွၵ်ႈပွၵ်ႈသွင်ပွၵ်ႈ ႁဵတ်းၼႆၵူၺ်းၼႃႇ ၸွင်ႇယူႇမႃး။ ၵွပ်ႈပိူဝ်ႈႁၢင်ႈၼႆ သၢႆမွၵ်ႇၶွမ်ႇ ဢမ်ႇတိတ်းၶႃႈ ဢမ်ႇပေႃးတိတ်း ဢမ်ႇပေႃးၸွႆးလွင်ႈၵၢၼ်သႂ်ႇထီႇၼႆႉၶႃႈၼႃႇ။ ႁဵတ်းသင်လႄႈၼႆ မၼ်းတေပဵၼ်ယွၼ်ႉပိူဝ်ႈဝႃႈ သိုဝ်ႉမိူဝ်ႈလႂ်ၵေႃႈ မၼ်းတိူဝ်ႉပွၵ်ႈလႆႈႁိုဝ်ႁူႉၼႃႇ မၼ်းၵေႃႈဢမ်ႇပေႃးၸပ်းၸွႆး။ ၶႃႈသၢႆမွၵ်ႇၶွမ်ႇ ပဵၼ်ၵူၼ်းတီႈ ဢမ်ႇပေႃး ဢမ်ႇသိုဝ်ႉ ဢမ်ႇပေႃးၸိူၵ်ႈသိုဝ်ႉထီႇသိုဝ်ႉႁၢင်ႈ ပေႃးဝႃႈမႃးၵေႃႈ ဢၼ်လွင်းဝႃႈသင်ဝႃႈ ႁဵတ်းၸိူင်ႉၼႆဢႃႈ သၢႆမွၵ်ႇၶွမ်ႇ ဢမ်ႇပေႃးၸိူၵ်ႈၼႃႇ။ ဢမ်ႇၸႂ်ႈဝႃႈ ၶႃႈပဵၼ်ၵူၼ်းလီၼႃႇ ဢမ်ႇၸႂ်ႈ မၼ်းပဵၼ်တၢင်းသူင်ၸိူဝ်ႉၶွင်ႁဝ်း ၶွင်ၵူၼ်းၵေႃႉၵေႃႉ မၼ်းမိူၼ်ၵၼ်ၼႃႇၼေႃႈ။ တႄႇဝႃႈ ၶႃႈတႄႉ ၶႃႈဢမ်ႇပႃးၸႂ်ၼႂ်းတွၼ်ႈၼႆႉၶႃႈၼႃႇ။ ၶႃႈယုမ်ႇယမ်ဝႃႈ ၵၢၼ်ငၢၼ်းတီႈႁဝ်းၶႃႈႁဵတ်း ဢၼ်ႁဝ်းၶႃႈႁဵတ်းၵၢၼ်ၼႆႉၵေႃႈ မၼ်းၼႄႉၼွၼ်းဢႃႈၼေႃႈ။ ပေႃးႁဵတ်းၵၢၼ်ၵေႃႈ လႆႈငိုၼ်းႁႂ်ႈၼႆ ပေႃးသႂ်ႇထီႇၼႆႉ မၼ်းၵေႃႈၸၢမ်းၵၢမ်ႇၼၼ်ႉၼႃႇၼေႃႈ။ တေလႆႈဢမ်ႇလႆႈၵေႃႈ ဢမ်ႇႁူႉႁႂ်ႈၼႆ ႁႂ်ႈၼႆၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ပွၼ်ႈတွၼ်ႈၼိုင်ႈ ၶႆႈၼႄၵၼ် ႁႂ်ႈၼၼ်ႉၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းမႃး မီးသင်ၵေႃႈ ဢုပ်ႇဢူဝ်းၵၼ်လႆႈၶႃႈၼႃႇ။ ဢေႃႈ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈ။ မႃးဢၢၼ်ႇတၢင်းႁၼ်ထိုင်ဢိတ်းၶႃႈလူး။ မၢင်တီႈၼႆႉ ၾူၼ်တူၵ်းၼမ်ႉထူမ်ႈဢႃႈ ၵူၺ်းၵႃႈ မၼ်းမႆႈၼႃႇ ႁဵတ်းႁႂ်ႈမေႃတီႈသၢႆမွၵ်ႇၶွမ်ႇယူႇၼႆႉ ဢူဝ်ႈ မႆႈဝႃႈမႆႈ မိူဝ်ႈဝႃးၼႆႉ ၾူၼ်တူၵ်းၶႃႈၼႃႇ။ ၾူၼ်တူၵ်းယူႇၵေႃႈမႆႈ ၼႆႉ ၾိင်ႈၾႃႉမၼ်းလႅၵ်ႈလၢႆႈၼႃႇ။ ၽႂ်လႆႈတီႈပႆႇလႆႈ ၾေႃးလူဝ်း တိတ်းတၢမ်းသၢႆမွၵ်ႇၶွမ်ႇဝႆႉၵေႃႈ ၶႅၼ်းတေႃႈ ၾေႃးလူဝ်းဝႆႉၵမ်းၶႃႈၼႃႇ။ မႃးတူၺ်းတၢင်းႁၼ်ထိုင်တီႈ ဢၼ်ၼႆႉဢႃႈ ဢၼ်တီႈလၢႆးၵၢၼ်ႁဝ်းမိူဝ်ႈၸဝ်ႉၼႆႉ တၢင်းပဵၼ်လိူတ်ႈသုင်ၼႆၶႃႈၼေႃႈ ပီႈၼွင်ႉၶႃႈ တႅမ်ႈမႃးဝႃႈၸိူင်ႉႁိုဝ်ၽွင်ႈ။ ႁူႉၸၵ်းယူႇၶႃႈဢေႃႈ ဝႃႈပႃပွၵ်ႉၼႆႉ ဢေႃႈ ပႃပွၵ်ႉ ယိၼ်းလီၸူမ်းၶႃႈၼေႃႈ။ ႁၼ်ႁွင်ႈၵၢၼ်ၶၢဝ်ႇတၢင်ႇဝႆႉယူႇၵေႃႈ ဢေႃႈ ႁၼ်ႁွင်ႈၵၢၼ်ၶၢဝ်ႇတၢင်ႇဝႆႉယူႇၵေႃႈ ဢမ်ႇၶႂ်ႈလူဝႃႈ ပႂ်ႉထွမ်ႇသၢႆမွၵ်ႇၶွမ်ႇလူၼႆ ဢဝ်ၵူၺ်းယဝ်ႉၼႆၼေႃႈ။ သင်ဝႃႈထွမ်ႇဢၼ်ပီႈလူၼႆႉ လၢတ်ႈပႃးလိူင်ႈတၢင်းၼွၵ်ႈမၼ်းထႅင်ႈ ပၼ်ႁႅင်းၵူႈဝၼ်း။ ဢူဝ်းႁူဝ်း ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ် တီႈလၢတ်ႈမႃးၸိူင်ႉၼႆၶႃႈၼႃႇ။ ၶႃႈၵေႃႈမီးႁႅင်းၸႂ်တႄႉတႄႉၶႃႈၼေႃႈ လႆႈႁၼ်ပီႈၼွင်ႉၶႃႈ တီႈဢၼ်လၢတ်ႈမႃးႁဵတ်းၸိူင်ႉၼႆ လီၶႃႈဢေႃႈ လီၶႃႈဢေႃႈ မၼ်းၵေႃႈမီးႁႅင်းၸႂ်ၶႃႈၼႃႇ။ ၵွပ်ႈပိူဝ်ႈသင်ၼႆ မၼ်းတေမီးၶႃႈၼေႃႈ ၶၢဝ်ႇမၢင်ၶူဝ်ၼႆႉ မၢင်ပွၵ်ႈမၢင်လႂ်ၼႆႉ ပေႃးဝႃႈႁဝ်းၶႃႈတူၺ်းၶၢဝ်ႇၼႆ ဢမ်ႇၸႂ်ႈၶႃႈ ႁဝ်းၶႃႈတူၺ်းၶၢဝ်ႇၼႆႉ ႁဝ်းတူၺ်းၶၢဝ်ႇလၢႆလၢႆၵေႃႈ ႁဝ်းဢမ်ႇပေႃးႁူႉလွၼ်ႉၵႅၼ်ႇမၼ်းၶႃႈၼႃႇ။ ဢၼ်ၼႆႉ ပႃးၸဵမ်တူဝ်ၶွင်ၶႃႈၼႃႇ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပိူၼ်ႈဝႃႈ ဝႅၵ်ႇၼႃႇၼႆႉ ၸုမ်းယၢင်ႇ ၸုမ်းသိုၵ်းၵိၼ်ၸၢင်ႈဝႅၵ်ႇၼႃႇ ၶဝ်တေလူမ်ႇတိုၵ်းရတ်ႉသျႃးဝႃႈသင်သေဝႃႈ ဢူဝ်ႇၶေႇ ႁဝ်းၵေႃႈ ၸုမ်းသိုၵ်းၼႃႇ ၵေႃႈၼႃႇ ႁဝ်းၶႂ်ႈႁူႉဝႃႈ ဢူဝ်ႇၶေႇ ၸုမ်းသိုၵ်းဝႅၵ်ႇၼႃႇၼႆႉ သမ်ႉလုၵ်ႉတီႈလႂ်မႃး ၶဝ်ပဵၼ်ၽႂ် ႁဵတ်းၸိူင်ႉၼႆ ပေႃးဝႃႈႁဝ်းႁူႉဝႃႈ ဢူဝ်ႇၶေႇ ၶဝ်ပဵၼ်ၽႂ် လုၵ်ႉတီႈလႂ်မႃးယဝ်ႉၼႆ ႁဝ်းထွမ်ႇၶၢဝ်ႇၶဝ်ၵႂႃႇထႅင်ႈၵေႃႈ ႁဝ်းတိူဝ်းၶဝ်ႈၸႂ် ၵေႃႈတိူဝ်းလီသူၼ်ၸႂ်မႃး ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵေႃႈယိၼ်းလီယိၼ်းၸူမ်းၶႃႈဢေႃႈ တီႈဢၼ်တွင်ႈတၵ်ႉမႃးၶႃႈၼႃႇ တွင်ႈတၵ်ႉမႃး ယဝ်ႉၵေႃႈပၼ်ဢဵၼ်ပၼ်ႁႅင်းမႃးၼႆၶႃႈ။ မိူဝ်ႈၼႆႉပဵၼ်ဝၼ်းသဝ်ၶႃႈၼႃႇ ၶႃႈၵေႃႈမႃးတွင်ႈတၵ်ႉပီႈၼွင်ႉၶႃႈ ၵၢင်ဝၼ်း ၵိၼ်ၶဝ်ႈၵၼ်ယဝ်ႉၼႆ ၵိၼ်ၶဝ်ႈၽၵ်းသင်ၶႃႈ မိူဝ်ႈၼႆႉ။ ဢေႃႈၶႃႈ ထူပ်းၵၼ်ထႅင်ႈၼႂ်းတွၼ်ႈသိုပ်ႇၵႂႃႇၶႃႈၼႃႇ မႂ်ႇသုင်ၶႃႈ။